ၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉၶွင်ၶႃႈႁဝ်းၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ဢၼ်ၼႆႉတေပဵၼ် ထႅပ်ႉလႅတ်ႉၼႆႉၶႃႈၼေႃႈ ပဵၼ်ၶွင် ႁူဝ်ႇဝေႇၼႆႉၶႃႈ ႁူဝ်ႇဝေႇၼႆႉၶႃႈၼေႃႈ မိူင်းမၢၼ်ႈတေႁွင်ႉၶႃႈၼႃႇ T1702U ၼႆႉၶႃႈၼေႃႈ ဢၼ်ၼႆႉၶႃႈ သင်ၸိူဝ်ႉဝႃႈႁဝ်းၶႃႈ ၵႂႃႇတင်ႈမၢႆလပ်ႉၼႆႉၶႃႈၼေႃႈ ပႅတ်ႉသ်ဝိူတ်ႉၼႆႉၶႃႈၼေႃႈ တင်ႈယဝ်ႉလိုမ်းၼႆႉၶႃႈ ဢမ်ႇၼၼ်ၵေႃႈ လုၵ်ႈဢွၼ်ႇၵႂႃႇလဵၼ်ႈသေ မၼ်းတိတ်းၶၢင်ႉၸိူင်ႉၼႆ ဢမ်ႇႁဵတ်းသင်လႆႈၼၼ်ႉၼႆႉၶႃႈၼေႃႈ ႁဝ်းၶႃႈမႃးတူၺ်းလၢႆးၵႄႈလိတ်ႈမၼ်းၼႆႉၶႃႈၼေႃႈ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ ႁဝ်းၶႃႈၵေႃႈတေလႆႈ လၢင်ႉၶိူင်ႈမၼ်းပႅတ်ႈမူတ်းမူတ်းၼႆႉၶႃႈၼေႃႈ ႁတ်းရီႇသႅတ်ႉၼႆႉၶႃႈၼေႃႈ တီႈပိူၼ်ႈ ၵႂၢမ်းဢင်းၵိတ်ႉလႆႈဝႃႈတင်ႈ ၽႃႇသႃႇထႆးၵေႃႈတေဝႃႈ တင်ႈၶႃႈလူင်းငၢၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းတၢင်းသုတ်းႁဝ်းၶႃႈ ပေႃးဝႃႈမၼ်းၶိုၼ်ႈမႃးၸိူင်ႉၼႆ ႁဝ်းၶႃႈ ဢမ်ႇမီးမၢႆလပ်ႉ ပႅတ်ႉသ်ဝိူတ်ႉမၼ်းၼႆ ႁဝ်းၶႃႈတေသႂ်ႇဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ ပိၵ်ႉၶိူင်ႈၵွၼ်ႇၼႆႉၶႃႈၼေႃႈ တဵၵ်းပႃႇဝၢင်းဝႆႉၶႃႈၼႃႇ ယဝ်ႉၵေႃႈ ပိၵ်ႉၶိူင်ႈတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိၵ်ႉၶိူင်ႈၼႆႉၶႃႈၼေႃႈ။ ၵွၼ်ႇႁဝ်းၶႃႈတေႁဵတ်းၼႆႉၼႆၵေႃႈ လူဝ်ႇလႆႈသွင်ႇပႅတ်ႉထရီႇဝႆႉတဵမ်တဵမ်ၼႆႉၶႃႈၼေႃႈ ၶျၢတ်ႉပႅတ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈ ပႅတ်ႉမၼ်း ၾႆးမၼ်းဢေႇၼႆ ပေႃးဝႃႈႁဝ်းၶႃႈတိုၵ်ႉႁဵတ်းယူႇၼၼ်ႉၼႆၶႃႈၼေႃႈ သင်ၸိူဝ်ႉဝႃႈၾႆးမၼ်းမူတ်းၵႂႃႇၼႆၼႆႉ ဢၢတ်ႈတေမီး ၸၢင်ႈမီးပၼ်ႁႃလႆႈၼႆၶႃႈ ၸၢင်ႈမီးလွင်ႈၶွင်ႉၶမ်ၼႆၶႃႈ မၼ်းၵေႃႈတေဢမ်ႇယဝ်ႉတူဝ်ႈသေ တေၵိုတ်းၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈၵေႃႈ ပိၵ်ႉၶိူင်ႈယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈမႃးတဵၵ်းဢၼ်ၼႆႉၶႃႈၼေႃႈ ၶိုၼ်ႈသဵင်ၼႆၶႃႈ ယဝ်ႉၵေႃႈ ပႃႇဝႃႇၼႆၶႃႈၼေႃႈ တီႈပိုတ်ႇၶိူင်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ တဵၵ်းၽွမ်ႉၵၼ်ၸိူင်ႉၼႆၼႆၶႃႈၼေႃႈ။ တဵၵ်းတူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶိုၼ်ႈသဵင်ၶႃႈ ဢမ်ႇပႃးလူင်းသဵင်ၶႃႈၼေႃႈ။ တဵၵ်းၽွမ်ႉၵၼ်ၵႂႃႇသိုဝ်ႈသိုဝ်ႈၼႆၶႃႈ။ ပေႃးဝႃႈဢွၵ်ႇမႃးၸိူင်ႉၼႆ ႁဝ်းၶႃႈၵေႃႈ ပွႆႇတင်းသွင်ၼိဝ်ႉၼႆၶႃႈၼေႃႈ။ ပေႃးဝႃႈၶိုၼ်ႈလူဝ်ႇၵူဝ်ႇမႃးၸိူင်ႉၼႆၶႃႈၼႃႇ ႁူဝ်ႇဝေႇ တသိၵ်ႈဢွၵ်ႇမႃးၼႆ ႁဝ်းၶႃႈၵေႃႈ ပွႆႇမိုဝ်းႁဝ်းၶႃႈတင်းသွင်ၼိဝ်ႉၼႆၶႃႈ။ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈ ၸႂ်ႉ ၶိုၼ်ႈသဵင်လူတ်းသဵင်ၼႆၶႃႈၼႃႇ တေ ဢၼ်ၶိုၼ်ႈလူင်းမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ႁဝ်းတဵၵ်းလူင်းၼႆ မၼ်းတေလူင်းၶႃႈၼႃႇ။ ပေႃးႁဝ်းၶႃႈတဵၵ်းၶိုၼ်ႈ ၵေႃႈတေၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈတေလိူၵ်ႈ Wipe Data Factory Reset ၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈမႃးလိူၵ်ႈတီႈၼႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တူၵ်းလူင်းၼႆၶႃႈ ဢူဝ်ႇၶေႇ တီႈပႃႇဝႃႇၼႆႉၶႃႈၼေႃႈ တီႈပိၵ်ႉၶိူင်ႈ ပိုတ်ႇၶိူင်ႈၼႆႉၼႆၶႃႈ။ ႁဝ်းၶႃႈၵေႃႈ တဵၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၶိုၼ်ႈမႃးႁႂ်ႈထၢမ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈလိူၵ်ႈပၼ်တီႈဝႃႈ Factory Reset တီႈၼႆႈၶႃႈၼႃႇ။ ႁဝ်းၶႃႈၵေႃႈလူင်းသဵင်ၼႆၶႃႈၼေႃႈ။ လိူၵ်ႈ မႃးလိူၵ်ႈဢၼ်ၼႆႉၼႆၶႃႈ။ လိူၵ်ႈယဝ်ႉၵေႃႈ ႁဝ်းၶႃႈၵေႃႈတဵၵ်းပႃႇဝႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတိုၵ်ႉ လၢင်ႉယူႇၼႆၶႃႈၼေႃႈ။ တေလႆႈပႂ်ႉဢိတ်းၼိုင်ႈၼႆၶႃႈၼေႃႈ။ တေႃႇထိုင်မၼ်းပေႃးတဵမ်ပၢၵ်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လၢင်ႉ ယဝ်ႉတူဝ်ႈလီငၢမ်းၼႆၶႃႈ။ ယဝ်ႉၵေႃႈ ပႂ်ႉၶိူင်ႈမၼ်းပုတ်းၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိူင်ႈမၼ်းတိုၵ်ႉၶိုၼ်ႈမႃးယူႇၼႆၶႃႈ။ ပေႃးႁဝ်းၶႃႈမေႃႁဵတ်းၼႆၶႃႈၼေႃႈ ႁဝ်းၶႃႈၵေႃႈၸူးတီႈသႅင် တီႈဢၼ်သႅင်ၽူင်းၼႆၶႃႈ။ ဢၼ်ၼႆႉၵေႃႈ ဢဝ်ဝႆႉပဵၼ်တၢင်းႁူႉၵႅမ်တူဝ်ၼႆၶႃႈၼေႃႈ တွၼ်ႈတႃႇၸႂ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾူင်းၼႆႉၵေႃႈ ႁဝ်းၶႃႈၵေႃႈၸႂ်ႉၵၼ်ၵူႈဝၼ်းၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉ ပေႃႈမႄႈၵေႃႈၸႂ်ႉၵၼ်ၼႆၶႃႈၼေႃႈ။ ၽႂ်ပဵၼ်သင်ၼႆၵေႃႈ တေလႆႈ တူၺ်းသေႁဵတ်းပၼ်ၼႆၶႃႈၼေႃႈ။ ပဵၼ်ႁူႉဝႆႉၼႆၶႅၼ်းသေ ဢမ်ႇႁူႉၼႆၶႃႈ။ ပေႃးႁဝ်းၶႃႈၵေႃႈၸူးသႅင်ၸူးလၢၼ်ႉပိူၼ်ႈၼႆၵေႃႈ တေၵဵင်ႈငိုၼ်းၼႆၶႃႈၼေႃႈ။ ႁဝ်းၶႃႈႁဵတ်းႁင်းၵူၺ်းၼႆ လွင်ႈ လွင်ႈငၢႆႈငၢႆႈၸိူင်ႉၼႆ ဢမ်ႇယၢပ်ႇသင်ၼႆၶႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶွင်ၶႃႈႁဝ်း မီးၽွၼ်းလီတေႃႇပီႈၼွင်ႉၶဝ် ဢူၺ်းၵေႃႉဢူၺ်းသဵဝ်ႇၶဝ်ၼႆၵေႃႈ ယႃႇလိုမ်းၵူတ်း သပ်ႉသၶရၢႆႉၼႆၶႃႈ။ တဵၵ်းပၼ် သပ်ႉသၶရၢႆႉ တိတ်းတၢမ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ပႂ်ႉထႅင်ႈၵမ်းၼိုင်ႈၼႆၶႃႈ။ တေၶိုၼ်ႈထိူင်းဢိတ်းၼိုင်ႈၼႆၶႃႈၼေႃႈ။ ယူႇတီႈဝႃႈ သင်ၸိူဝ်ႉဝႃႈ မီးၶႅပ်းႁၢင်ႈဝႃႈ ဝီႇတီႇဢူဝ်ႇၸိူဝ်းၼႆႉၼမ်ၼႆၵေႃႈ မၼ်းတေၸႂ်ႉၶၢဝ်းယၢမ်းႁိုင်ၵႂႃႇၼႆၶႃႈၼေႃႈ။ ႁဝ်းၶႃႈလူတ်ႇဢႅပ်ႉၼမ်မႃးၼမ်ၼႃႇလႃႈၼႆၶႃႈၼေႃႈ။ မိူဝ်ႈႁဝ်းၶႃႈလၢင်ႉမၼ်းၼႆၶႃႈ ဢေႃႈၶႃႈ သင်ၸိူဝ်ႉဝႃႈ မၼ်းလၢင်ႉယဝ်ႉတူဝ်ႈလီငၢမ်းၼႆ မၼ်းၵေႃႈတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် လိၵ်ႈၼႆႉ ယူႇတီႈႁဝ်းၶႃႈၶႂ်ႈလိူၵ်ႈၼႆၶႃႈၼေႃႈ။ မၼ်းတေမီးထိုင်လိၵ်ႈထႆး လိၵ်ႈမၢၼ်ႈ ၸိူဝ်းၼၼ်ႉၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ပဵၼ် ၽႃႇသႃႇဢင်းၵိတ်ႉၵွၼ်ႇၼႆၶႃႈ။ ႁဝ်းၶႃႈၵေႃႈ ၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈသႂ်ႇသိမ်းၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပႆႇသႂ်ႇၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း သၵိပ်ႉၼႆႉၵွၼ်ႇၶႃႈၼေႃႈ။ ၶၢမ်ႈၵႂႃႇၵွၼ်ႇၼႆၶႃႈ။ ဢၼ်ၼႆႉၵေႃႈ ဝၢႆႇၾၢႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သၵိပ်ႉ။ ယဝ်ႉၵေႃႈ တေမီးဝႃႈ သၵိပ်ႉ ဢႅၼ်ႇၼီႇဝေး ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေၶိုၼ်ႈမႃးၸိူင်ႉၼႆထႅင်ႈၼႆၶႃႈ။ ႁဝ်းၶႃႈၵေႃႈ တဵၵ်းဢၼ်တၢင်းၼႆႉၼႆၶႃႈ။ ဢၼ်ၼႆႉၵေႃႈ တဵၵ်းထႅင်ႈ ၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢမ်ႇလႆႈၸႂ်ႉၶွမ်း ဢမ်ႇလႆႈၸႂ်ႉဢီႈသင်ၼႆၶႃႈၼေႃႈ။ တဵၵ်းသၢႆႉ တဵၵ်းၶႂႃ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈ။ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶိူင်ႈပီႈၼွင်ႉၶဝ် မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ လွင်းႁဵတ်းၸိူင်ႉၼႆၸၢမ်းတူၺ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇသေ ဢမ်ႇတွင်းၼႆၶႃႈၼေႃႈ။ ဢမ်ႇယၢပ်ႇသင်ၶႃႈ။ ပေႃးဢမ်ႇႁူႉတႄႉ တေဝႃႈပဵၼ်မၼ်းယၢပ်ႇၼႆ တေဢဝ်ၵႂႃႇၸူးတီႈသႅင်ႇတီႈလၢၼ်ႉပိူၼ်ႈ။ မၢင်လၢၼ်ႉၵေႃႈ တေဝႃႈ ဢူဝ်ႈ ႁဵတ်းယၢပ်ႇၼႃႇ တေလႆႈဝႆႉပၼ် 2-3 ၸူဝ်ႈမူင်း ဢမ်ႇၼၼ်ၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ၸင်ႇမႃးဢဝ်ၼႆ ပိူၼ်ႈၵေႃႈ ၶဵၼ်ပိၼ်း ၶဵၼ်ပွင်ႇၶႅင်ပၼ်ႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇဢဝ်ၼႆၵေႃႈ ပေႃးမိူင်းမၢၼ်ႈၼႆၵေႃႈ 4-5 ႁဵင် 5-6 ႁဵင်ၼႆၶႃႈ။ သင်ၸိူဝ်ႉဝႃႈ မိူင်းထႆးၼႆၵေႃႈ တေမီးယူႇ 200-300 300-400 ၼႆၶႃႈၼေႃႈ။ မွၵ်ႈမိုၼ်ႇ မိုၼ်ႇပၢႆၼႆၶႃႈ။ ဢေႃႈၶႃႈ ပေႃးပဵၼ်ငိုၼ်းမၢၼ်ႈၼႆၶႃႈ။ မိူဝ်ႈၼႆႉၵေႃႈ ၾၢၵ်ႇဝႆႉၵႃႈၼႆႉၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။